မႂ်ႇသုင်ၶႃႈ ပီႈၼွင်ႉၽူႈထွမ်ႇငိၼ်း ပၼ်ႁႅင်းသဵင်ၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 6 လိူၼ်ထူၼ်ႈ 10 ပီၶရိတ်ႉ 2024 ပီတႆး 2118 ၼီႈ လိူၼ် 11 မႂ်ႇ 4 ၶမ်ႈ ဝၼ်းဢႃးတိတ်ႉ ႁူင်းပွႆႇသဵင် ၽူႈတွႆႇႁွၵ်ႈႁဝ်းၶႃႈ တႄႇလၢႆးၵၢၼ်ပွႆႇသဵင်ပိုၼ်ၽၢဝ်ႇ ၶၢဝ်ႇငၢဝ်းပၼ်ယူႇၶႃႈဢေႃႈ။ ၶႃႈႁဝ်းပဵၼ် ၼၢင်းငိုၼ်းႁွမ်ၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇ တီႈဝဵင်းလၢႆးၶႃႈ မီးၵၢၼ်လွၵ်ႇလႅၼ်ငိုၼ်း တၢင်းဢွၼ်ႊလၢႆႊ ႁၢဝ်ႈႁႅင်း၊ ၵူၼ်းလႅၵ်ႈငိုၼ်း တီႈဝဵင်းမူႇၸေႊ ၵေႃႉၼိုင်ႈ ၺႃးၸူၼ်၊ ၵူၼ်းၼမ်ႉၶမ်း ယဵပ်ႇၺႃးမၢၵ်ႇ တိၼ်ပုတ်း မၢတ်ႇၸဵပ်းႁႅင်း၊ သိုၵ်းမၢၼ်ႈ ၸႂ်ႉဢဵၼ်ႁႅင်းၵူၼ်း 40,000 ပၢႆ ၵဵပ်းသဵၼ်ႈမၢႆႁူဝ်ၵူၼ်း ဢိၵ်ႇပႃး ၶၢဝ်ႇဢၼ်လီသူၼ်ၸႂ် တင်းၼမ်ထႅင်ႈၶႃႈဢေႃႈ။ ဝၼ်းမိူဝ်ႈၼႆႉ ၸၢႆးႁၢၼ်သႅင် လႄႈ ယိင်းႁွမ်ႁိူင်း တေႁူမ်ႈၵၼ် ႁၢႆးငၢၼ်းၶၢဝ်ႇငၢဝ်းၵႂႃႇၶႃႈဢေႃႈ။ ၽွင်းမိူင်းတႆးပွတ်းႁွင်ႇ ထူပ်းၽေးသိုၵ်းသိူဝ် မိူင်းတႆးပွတ်းၸၢၼ်း ထူပ်းၽေးၼမ်ႉထူမ်ႈယူႇယၢမ်းလဵဝ်ၼႆႉ ၸုမ်းလွၵ်ႇလႅၼ်ၵိၼ်ငိုၼ်း တၢင်းဢွၼ်ႊလၢႆႊ ၸႃးၽႅၼ်ႉ တူင်ႉၼိုင်ယူႇသဝ်း ၼႂ်းဝဵင်းလၢႆးၶႃႈသေ လွၵ်ႇလႅၼ်ၵိၼ်ၵူၼ်းမိူင်း ႁၢဝ်ႈႁႅင်း။ ၵူၼ်းမိူင်းဝဵင်းလၢႆးၶႃႈ လၢတ်ႈဝႆႉတီႈသိုဝ်ႇၶၢဝ်ႇ DVB ဝႃႈ ၸုမ်းလွၵ်ႇလႅၼ်ၵိၼ်ငိုၼ်းၸိူဝ်းၼႆႉ လုၵ်ႉတၢင်းမိူင်းတႆးပွတ်းႁွင်ႇသေ လူင်းမႃး၊ ၸိူဝ်းၶဝ်ၸႂ်ႉတိုဝ်းငိုၼ်းၶႄႇ လၢတ်ႈၵႂၢမ်းၶႄႇ မႃးယူႇတၢင်းဝၢၼ်ႈ ဢၼ်မီးၸဵင်ႇႁွင်ႇဝၼ်းဢွၵ်ႇ ဝဵင်းလၢႆးၶႃႈ ဝႃႈၼႆ။ ၸုမ်းလွၵ်ႇလႅၼ်ၵိၼ်ငိုၼ်း တၢင်းဢွၼ်ႊလၢႆႊၸိူဝ်းၼႆႉ တႄႇၶဝ်ႈမႃးထိုင်ဝဵင်းလၢႆးၶႃႈ ၸဵမ်မိူဝ်ႈႁူဝ်ပီ 2024 ၼႆႉသေ ဢွၼ်ၵၼ်မႃးယူႇသဝ်းဝႆႉ တၢင်းဝၢၼ်ႈႁႆး မၢၼ်ႈပၢင်ႇ ႁူဝ်ၼမ်ႉ ၸဵမ်ၸိူဝ်းၼႆႉ။ ပိုၼ်ႉတီႈၼၼ်ႉ ပဵၼ်ပိုၼ်ႉတီႈတပ်ႉၸုမ်း 758 ၸုမ်းသိုၵ်းၵႅတ်ႇၶႄၵူၼ်းမိူင်း ပျီႇတူႉၸိတ်ႉ တႂ်ႈသိုၵ်းမၢၼ်ႈ ဢဝ်ႁူမ်ႇလူမ်ႈဝႆႉ ၵူၼ်းမိူင်းပိုၼ်ႉတီႈ လၢတ်ႈၼႄဝႆႉၼင်ႇၼႆ။ ဝဵင်းလၢႆးၶႃႈၼႆႉ မိူဝ်ႈၵူႈပွၵ်ႈ ပဵၼ်ဝဵင်းဢၼ်မီးလွင်ႈၵတ်းယဵၼ်၊ ၵူၼ်းမိူင်းၵမ်ႈၼမ် ႁဵတ်းၵၢၼ်ၽုၵ်ႇသွမ်ႈ ႁႃၵိၼ်လဵင်ႉတွင်ႉ။ ၵူၺ်းၵႃႈ ယၢမ်းလဵဝ် မီးသိုၵ်းမၢၼ်ႈ ပျီႇတူႉၸိတ်ႉ SSPP ၸိူဝ်းၼႆႉ ဝႃႈၼႆသေတႃႉ ၸုမ်းလႂ်ၵေႃႈ ဢမ်ႇတီႉၺွပ်းၽဵဝ်ႈမူၺ်ႉ ၸုမ်းၸႃးၽႅၼ်ႉ ဢၼ်ပဵၼ်ၽေးၶဵၼ်လူင်တေႃႇၵူၼ်းမိူင်း ပႆႇႁဵတ်းၵႅင်ႈ ဢမ်ႇႁူႉဢမ်ႇႁၼ်ထႅင်ႈ ဝႃႈၼႆ။ ၸုမ်းလွၵ်ႇလႅၼ်ၵိၼ်ငိုၼ်း ၸႃးၽႅၼ်ႉၸိူဝ်းၼႆႉ ဢိင်ၼိူဝ်လူင်ပွင်ၸိုင်ႈၶႄႇ လိုပ်ႈလမ်းတီႉၺွပ်း ၸီႉသင်ႇႁႂ်ႈၸုမ်းမီးၵွင်ႈၵၢင်ႇ ၼႂ်းမိူင်းတႆး လိုပ်ႈလမ်းတီႉၺွပ်းသေ ၸိူဝ်းၶဝ်လုၵ်ႉတၢင်းလႅၼ်လိၼ်ၶႄႇ ၶၢႆႉပၢႆႈလူင်းမႃးထိုင်ဝဵင်းလၢႆးၶႃႈ။ ဝၢႆးၼၼ်ႉ လွၵ်ႇလႅၼ်ၵိၼ်ငိုၼ်းပိူၼ်ႈ တၢင်းဢွၼ်ႊလၢႆႊ လွၵ်ႇလႅၼ်ၵိၼ်ၵူၼ်းတၢင်းလုမ်ႈၾႃႉ ၵူၺ်းဢမ်ႇၵႃး ႁဵတ်းႁႂ်ႈၵူၼ်းၼုမ်ႇပိုၼ်ႉတီႈ တင်းယၢမ်ႈလႄႈ ၸၢတ်ႈပၢၼ်လူႉသုမ်းၸွမ်းထႅင်ႈၼႆ ၵူၼ်းမိူင်းဝဵင်းလၢႆးၶႃႈ ၵေႃႉၼိုင်ႈ လၢတ်ႈဝႆႉၼင်ႇၼႆ။ ၵူၼ်းလႅၵ်ႈငိုၼ်း ထဝ်ႈၸၢႆး ၵူၼ်းမူႇၸေႊ ၵေႃႉၼိုင်ႈ ၺႃးၸူၼ် တိူဝ်ႉၺႃးမၢၵ်ႇၵွင်ႈ လႆႈမၢတ်ႇၸဵပ်း။ ဝၼ်းထီႉ 30 လိူၼ်ထူၼ်ႈ 9 ယၢမ်းၵၢင်ၼႂ် 6 မူင်းၶိုင်ႈ ထဝ်ႈၸၢႆး ဢႃႇယု 60 ပၢႆ ပဵၼ်ၵူၼ်းလႅၵ်ႈငိုၼ်း မၢၼ်ႈၶႄႇ ၵေႃႉၼိုင်ႈ ၺႃးၸုမ်းဢမ်ႇႁူႉၾၢႆႇ သၢမ်ၵေႃႉ ၸူၼ်ဢဝ်မၼ်းၸၢႆး တီႈႁူဝ်ၼႃႈၵၢတ်ႇလူင် ပွၵ်ႉၵၢတ်ႇ ဝဵင်းမူႇၸေႊ။ ၸူၼ်သၢမ်ၵေႃႉၼၼ်ႉ သွၼ်ႉလူတ်ႉၶိူင်ႈၵၼ်မႃးၸွမ်းၵၼ်သေ ႁႄႉလူတ်ႉၶိူင်ႈထဝ်ႈၸၢႆးၼၼ်ႉယဝ်ႉ ဢၢၼ်းၸူၼ်ႁိမ်ဢဝ် ယဝ်ႉၵေႃႈ လၢၵ်ႈၵွင်ႈယိုဝ်းသႂ်ႇသွင်ၵမ်း တိူဝ်ႉၺႃးတီႈႁူဝ်မႄႈတိၼ်ၾၢႆႇၶႂႃမၼ်းၸၢႆး လုၵ်ႈၼိုင်ႈလႄႈ ထႅင်ႈလုၵ်ႈၼိုင်ႈသမ်ႉ ဢမ်ႇတၼ်းတိူဝ်ႉ ၵူၼ်းပိုၼ်ႉတီႈလၢတ်ႈၼင်ႇၼႆ။ ၽွင်းၼၼ်ႉ ၵူၼ်းႁိမ်းႁွမ်း ၼႅတ်ႈဢွၵ်ႇမႃးၸွႆႈလႄႈ ၵူၼ်းၸုမ်းၼၼ်ႉ ၼႅတ်ႈႁေႃႈလူတ်ႉၶိူင်ႈပၢႆႈ။ ထဝ်ႈၸၢႆးၼၼ်ႉ ဢမ်ႇတၼ်းသုမ်းၶူဝ်းၶွင်သင်သေတႃႉ ယွၼ်ႉၺႃးမၢၵ်ႇၵွင်ႈတီႈတိၼ်လႄႈ လႆႈႁၢမ်သူင်ႇႁူင်းယႃဝႆႉ။ ထဝ်ႈၸၢႆးဢၼ်ၺႃးၸူၼ်ၼၼ်ႉ ပဵၼ်ၵူၼ်းပွၵ်ႉၸၢၼ်း ဝဵင်းမူႇၸေႊ။ ၸုမ်းဢမ်ႇႁူႉၾၢႆႇသၢမ်ၵေႃႉၼၼ်ႉသမ်ႉ ပဵၼ်ဢွၼ်ႇၸၢႆးၼုမ်ႇ သႅၼ်းပၢၼ် ဢႃႇယု 20 ပၢႆ။ ၼႂ်းလိူၼ်ထူၼ်ႈ 9 ပူၼ်ႉမႃးၼႆႉ တီႈဝဵင်းမူႇၸေႊ ၵူၼ်းမိူင်းၺႃးၸူၼ် ထုၵ်ႇယိုဝ်းၸိူင်ႉၼႆၼႆႉ ဢမ်ႇယွမ်းသၢမ်ပွၵ်ႈယဝ်ႉ။ လိူဝ်ၼၼ်ႉ ၵူၼ်းမိူင်းၺႃးတီႉၺွပ်းဢဝ်ပဵၼ်တူဝ်ယိူဝ်ႇ ပႅမ်ႇပေႉသွႆးၵေႃႈ မီးထႅင်ႈတင်းၼမ် ႁဵတ်းႁႂ်ႈၵူၼ်းမိူင်း ဢမ်ႇမီးလွင်ႈႁူမ်ႇလူမ်ႈ။ ဝၼ်းထီႉ 30 လိူၼ်ထူၼ်ႈ 9 ဝၼ်းၸၼ်ပူၼ်ႉမႃးၼႆႉ သိုၵ်းမၢၼ်ႈယိုတ်းမိူင်း လူင်းပိုၼ်ႉတီႈ တႄႇၵဵပ်းသဵၼ်ႈမၢႆႁူဝ်ႁိူၼ်း တီႈဝဵင်းတၢင်ႉယၢၼ်း ၸိုင်ႈတႆးပွတ်းႁွင်ႇ။ ဝၼ်းၼၼ်ႉ သိုၵ်းမၢၼ်ႈတႄႇၵဵပ်းသဵၼ်ႈမၢႆႁူင်းႁႅမ်း တင်းႁူင်းလိုဝ်ႈသဝ်း။ တၢင်ႇဝၼ်းၼႆႉ တေသိုပ်ႇၵဵပ်းၵႂႃႇ ၼႂ်းပွၵ်ႉၼႂ်းယွမ်ႇၼႆ ၵူၼ်းပိုၼ်ႉတီႈၵေႃႉၼိုင်ႈလၢတ်ႈ။ ၶူးသွၼ်မေႃသွၼ်လႄႈ ၶၢပ်ႈၵၢၼ်ၶုၼ်ၾၢႆႇလုမ်း လဝၵ သိုၵ်းမၢၼ်ႈ လူင်းၵဵပ်းသဵၼ်ႈမၢႆၵႂႃႇ။ မိူဝ်ႈပူၼ်ႉမႃးလၢႆဝၼ်းၼၼ်ႉ သိုၵ်းမၢၼ်ႈၶဝ်ႈၼႂ်းပွၵ်ႉၼႂ်းယွမ်ႇသေ တွင်ႈထၢမ်ႁူဝ်ယႂ်ႇမၼ်းဝႃႈၼႆ။ သိုၵ်းမၢၼ်ႈယိုတ်းမိူင်းၼႆႉ တႄႇဝၼ်းထီႉ 1 တေႃႇထိုင်ဝၼ်းထီႉ 15 လိူၼ်ထူၼ်ႈ 10 ၼႆႉ တေၵဵပ်းသဵၼ်ႈမၢႆႁူဝ်ႁိူၼ်းၵႂႃႇ။ ၼႂ်းမိူင်းမၢၼ်ႈပတ်းပိုၼ်ႉ ဢွင်ႈတီႈပဵၼ်ပၢင်တိုၵ်းၵေႃႈ သိုၵ်းမၢၼ်ႈတေဢဝ်ႁူမ်ႇလူမ်ႈၼႅၼ်ႈၼႃၵႂႃႇသေ တေဢဝ်ၶၢဝ်းယၢမ်းထိုင် 3 လိူၼ် တေၵဵပ်းသဵၼ်ႈမၢႆႁူဝ်ႁိူၼ်းၵႂႃႇၼႆ ဢူးမျဵၼ်ႇၸႅင်ႇ ၽွင်းလူင်ၾၢႆႇထတ်းၵူၼ်းၶဝ်ႈဢွၵ်ႇမိူင်းလႄႈ ၵူၼ်းမိူင်း လၢတ်ႈဝႆႉၼင်ႇၼႆ။ မိူၼ်ၼႆ ၼႂ်းတိူင်းယၢင်ႇၵုင်ႇ မၼ်းတလေးလႄႈ တိူင်းတၼၢဝ်းသီႇ ၸိူဝ်းၼႆႉၵေႃႈ ပလိၵ်ႈသိုၵ်းမၢၼ်ႈ တဵၵ်းၶၢၼ်းၵဵပ်းသဵၼ်ႈမၢႆႁူဝ်ႁိူၼ်းဝႆႉ။ ၸွမ်ၸိုင်ႈသိုၵ်းမၢၼ်ႈ မိၼ်းဢွင်ႇလၢႆႇ လၢတ်ႈဝႃႈ တႄႇဢဝ်လိူၼ်ဢွၵ်ႇထူဝ်ႇပႃႇ ပီ 2023 တေႃႇထိုင်လိူၼ်ဢေႃးၵၢတ်ႉ 2024 ၼႆႉ လႆႈသူင်ႇမိူဝ်းၶိုၼ်း ႁႅင်းၵၢၼ်ၼွၵ်ႈမိူင်း 50,000 ပၢႆ ၸိူဝ်းဢၼ်ၶဝ်ႈမႃးၼႂ်းမိူင်းမၢၼ်ႈ ဢမ်ႇၸႂ်ႈတၢင်းၵၢၼ် ၸိူဝ်းၼၼ်ႉဝႃႈၼႆ။ ႁူဝ်ၼႃႈသိုၵ်းမၢၼ်ႈ လၢတ်ႈၵႂႃႇ ၼႂ်းဝၼ်းၵေႃႇတင်ႈၸုမ်းပလိၵ်ႈမၢၼ်ႈ ၶွပ်ႈတဵမ် 60 ပီ ဢၼ်ၸတ်းႁဵတ်းတီႈၼေႇပျီႇတေႃႇ ၼႂ်းဝၼ်းထီႉ 1 လိူၼ်ဢွၵ်ႇထူဝ်ႇပႃႇ။ ၵူၼ်းၼွၵ်ႈမိူင်း 50,000 ပၢႆ ဢၼ်ၺႃးသူင်ႇမိူဝ်းၶိုၼ်းၼၼ်ႉ လုၵ်ႉတီႈ 28 မိူင်းသေ ၶဝ်ႈမႃးၼႂ်းမိူင်းမၢၼ်ႈ။ ၸိူဝ်းၶဝ်မႃးႁဵတ်းၵၢၼ်သင်ၼႆတႄႉ ဢမ်ႇလၢတ်ႈပႃး။ ၵူၺ်းၵႃႈ ၵမ်ႈၼမ်တႄႉ ႁဵတ်းၵၢၼ်လွၵ်ႇလႅၼ်ငိုၼ်း တၢင်းဢွၼ်ႊလၢႆႊ ဢမ်ႇၼၼ် ၸႃးၽႅၼ်ႉ။ ဝၢႆးလင် သိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်းၼႆႉ ယိင်ႈၶႅၼ်းၼမ်လိူင်ႇမႃးလိူဝ်ၵဝ်ႇ။ မိူဝ်ႈဝၼ်းထီႉ 30 လိူၼ်သႅပ်ႇထႅမ်ႇပႃႇၼႆႉ တီႉၺွပ်းလႆႈၵူၼ်းမိူင်းၶႄႇ ၸိူဝ်းၵဵဝ်ႇၶွင်ႈၵၢၼ်လွၵ်ႇလႅၼ်ၵိၼ်ငိုၼ်း တၢင်းဢွၼ်ႊလၢႆႊ 313 ၵေႃႉ တီႈဝဵင်းမူႇၸေႊ မိူင်းတႆးပွတ်းႁွင်ႇသေ သူင်ႇပွၵ်ႈၶိုၼ်းၾင်ႇမိူင်းၶႄႇ။ ၼႂ်းၼၼ်ႉ ပႃးၵူၼ်းၽိတ်းပၵ်းပိူင်မၢႆမီႈ ဢၼ်မိူင်းၶႄႇပိုၼ်ၽၢဝ်ႇတီႉၺွပ်းတူဝ်ဝႆႉ 45 ၵေႃႉၼႆ သိုၵ်းမၢၼ်ႈပိုၼ်ၽၢဝ်ႇဝႆႉၼင်ႇၼႆ။ တႃႇၵႅတ်ႇၶႄႁႄႉၵင်ႈၵၢၼ်ၽိတ်းပၵ်းပိူင် မၢႆမီႈၸွမ်းလႅၼ်လိၼ်ၼၼ်ႉ တေႁူမ်ႈၵၼ်တင်းမိူင်းႁိမ်းႁွမ်းႁႃႈမိူင်းသေ ႁဵတ်းသၢင်ႈၵႂႃႇ။ ၸွမ်ၸိုင်ႈသိုၵ်းမၢၼ်ႈ မိၼ်းဢွင်ႇလၢႆႇ လၢတ်ႈၼႄၼင်ႇၼႆ။ ၵူၼ်းဝဵင်းၼမ်ႉၶမ်းၵေႃႉၼိုင်ႈ ၵႂႃႇႁႃၽိုၼ်းသေ ယဵပ်ႇၺႃးမၢၵ်ႇ တိၼ်ပုတ်းၶွၼ်ၼိုင်ႈ မၢတ်ႇၸဵပ်းႁၢဝ်ႈႁႅင်းဝႃႈၼႆ။ ဝၼ်းထီႉ 30 လိူၼ်ထူၼ်ႈ 9 ယၢမ်းၵၢင်ၼႂ် မွၵ်ႈ 10 မူင်း ၵူၼ်းဝၢၼ်ႈလွႆသႃႇ ဝဵင်းၼမ်ႉၶမ်း ၸိုင်ႈတႆးပွတ်းႁွင်ႇ ၽွင်းၵႂႃႇႁႃၽိုၼ်းတီႈၵုင်းသၶၢၼ်းတဵတ်ႉၼၼ်ႉ ယဵပ်ႇၺႃးမၢၵ်ႇမႅင်းၾင်လိၼ်သေ တိၼ်ပုတ်းၶွၼ်ႈၼိုင်ႈ မၢတ်ႇၸဵပ်းႁႅင်း လႆႈႁၢမ်ႈသူင်ႇႁူင်းယႃဝႆႉ။ ၵုင်းသၶၢၼ်းတဵတ်ႉ ဝဵင်းၼမ်ႉၶမ်းၼႆႉ မိူဝ်ႈႁၢင်ပီ 2023 သိုၵ်းမၢၼ်ႈယိုတ်းမိူင်းတင်း ၸုမ်းႁူမ်ႈႁၢမ်းသိုၵ်းတဢၢင်း TNLA ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း။ ဝၢႆးၸုမ်းတဢၢင်းယိုတ်းၵုမ်းလႆႈ ပၢင်တိုၵ်းယဵၼ်ၵႂႃႇသေတႃႉ မၢၵ်ႇမႅင်းတိုၵ်ႉၵိုတ်းၶမ်ဝႆႉတင်းၼမ်လႄႈ ႁဵတ်းႁႂ်ႈၵူၼ်းမိူင်းဢမ်ႇမီးလွင်ႈႁူမ်ႇလူမ်ႈ။ မိူဝ်ႈၼႆႉပူၼ်ႉမႃး မိူဝ်ႈဝၼ်းထီႉ 25 လိူၼ်ထူၼ်ႈ 9 ၼႆႉၵေႃႈ သိုၵ်းမၢၼ်ႈပိၵ်ႉဢိုတ်းသဵၼ်ႈတၢင်း မူႇၸေႊ ၼမ်ႉၶမ်း ၵူၼ်းမိူင်းပိုၼ်ႉတီႈလႆႈၵႂႃႇၸွမ်းတၢင်းထိူၼ်ႇ။ ဝၼ်းၼၼ်ႉ ၵူၼ်းဝဵင်းမူႇၸေႊၵေႃႉၼိုင်ႈၵေႃႈ ယဵပ်ႇၺႃးမၢၵ်ႇသေ တိၼ်ပုတ်းၶွၼ်ႈၼိုင်ႈ မၢတ်ႇၸဵပ်းႁႅင်းလႄႈ လႆႈႁၢမ်ႈသူင်ႇႁူင်းယႃ ယူတ်းယႃတူဝ်ဝႆႉ ဝႃႈၼႆ။ သိုၵ်းမၢၼ်ႈလႄႈ PDF သိုပ်ႇပဵၼ်ပၢင်တိုၵ်းၵၼ်ထႅင်ႈ ၼႂ်းၸႄႈဝဵင်းပၢင်လွင်း ၸိုင်ႈတႆးပွတ်းၸၢၼ်း။ ၵူၼ်းပၢႆႈၽေးသိုၵ်း ပႆႇၸၢင်ႈပွၵ်ႈၶိုၼ်းႁိူၼ်းယေး ၵမ်ႈၽွင်ႈတိုၵ်ႉလႆႈသွၼ်ႈယူႇသဝ်းဝႆႉၼႂ်းထိူၼ်ႇ။ ပၢင်တိုၵ်းၼႂ်းၵႄႈသိုၵ်းမၢၼ်ႈလႄႈ PDF ၼႆႉ တႄႇပဵၼ်မႃးႁၢဝ်ႈႁႅင်း တင်းဝၢၼ်ႈမွၵ်ႇ ၼမ်ႉၽႃမူ ဝၢၼ်ႈၼွင်ဝူဝ်း ၸိူဝ်းမီးၾၢႆႇႁွင်ႇ ဝဵင်းပၢင်လွင်း တင်ႈတႄႇႁၢင်လိူၼ်ထူၼ်ႈ 9 တေႃႇထိုင်ဝၼ်းပုတ်ႉ။ ၵွၼ်ႇၼႃႈပၢင်တိုၵ်းတေပဵၼ်ၶိုၼ်း ႁၢင်လိူၼ်ထူၼ်ႈ 9 ၼႆႉ ငဝ်းလၢႆးပၢင်တိုၵ်းယဵၼ်ဝႆႉလႄႈ ၵူၼ်းမိူင်းၸိူဝ်းပၢႆႈၽေးသိုၵ်း ဝႆႉဢွၼ်ၵၼ်ပွၵ်ႈၶိုၼ်းႁိူၼ်းယေး။ ဝၢႆးလင်သိုၵ်းမၢၼ်ႈပိုတ်းယိုဝ်းၵွင်ႈလူင်ၵႂႃႇ သီႇႁူးႁႃႈတၢင်းၾၢႆႇလဵဝ် ၵူၼ်းမိူင်းၸင်ႇဢွၼ်ၵၼ်ပၢႆႈၽေးသိုၵ်းထႅင်ႈပွၵ်ႈၵမ်းသွင်။ ၵဵဝ်ႇလူၺ်ႈလွင်ႈၼႆႉ ၼၢင်းယိင်းဢၼ်လႆႈပၢႆႈၽေးသိုၵ်းၵေႃႉၼိုင်ႈလၢတ်ႈဝႃႈ လႆႈမႆႈၸႂ်ၵူဝ်မၢၵ်ႇလူင်မႃးတူၵ်းသႂ်ႇတၢင်းဝၢၼ်ႈ ၸွမ်းဝၢၼ်ႈဢၼ်ယၢၼ်ၵႆၵၼ်တင်းပၢင်တိုၵ်းတႄႉ ၵူၼ်းဝၢၼ်ႈမိူဝ်းမိူဝ်းမႃးမႃး ဢမ်ႇႁတ်းၼွၼ်းတီႈႁိူၼ်း လႆႈၵႂႃႇၼွၼ်းၸွမ်းၼႂ်းသူၼ်ၼႂ်းႁိူၵ်ႈၸိူဝ်းၼႆႉၵူၺ်း။ ယွၼ်ႉပၢင်တိုၵ်းၼႆႉသေ ၵူၼ်းဝၢၼ်ႈမၢင်ၸိူဝ်းလႆႈပၢႆႈၵႂႃႇယူႇၸွမ်းႁိူၼ်းပီႈၼွင်ႉ ၵျွင်းမုၼ်ၸဝ်ႈ ပူၵ်းသုမ်ႉသေယူႇသဝ်းၸွမ်းၼႂ်းသူၼ်ၼႂ်းႁိူၵ်ႈ။ ၵမ်ႈၽွင်ႈၵေႃႈလႆႈပၢႆႈၶဝ်ႈဝဵင်းပၢင်လွင်းသေ ၼႂ်းဝၢၼ်ႈမႆႉၶႂၢင်သမ်ႉ မုင်ႉႁေႃႁိူၼ်းမီး 300 ပၢႆ။ တီႈဢၼ်ပဵၼ်ပၢင်တိုၵ်းၼႆႉ ယၢၼ်ၵႆၵၼ်တင်းဝဵင်းပၢင်လွင်း မွၵ်ႈ 25 လၵ်း။ ပူၼ်ႉမႃးမိူဝ်ႈဝၼ်းထီႉ 17 လိူၼ်သႅပ်ႇထႅမ်ႇပႃႇၼၼ်ႉၵေႃႈ ဢမ်ႇမီးပၢင်တိုၵ်းသိုၵ်းသိူဝ်သင်သေ သိုၵ်းမၢၼ်ႈလၢမ်းလိမ်းယိုဝ်းမၢၵ်ႇလူင်လႄႈ ႁဵတ်းႁႂ်ႈၵူၼ်းဝၢၼ်ႈပၢင်မွၵ်ႇ တၢႆၵေႃႉၼိုင်ႈ မၢတ်ႇၸဵပ်းႁၢဝ်ႈႁႅင်းၵေႃႉၼိုင်ႈ။ တွၼ်ႈတႃႇၵူၼ်းမိူင်းလႄႈလုၵ်ႈဢွၼ်ႇ လၢႆးႁဵတ်းသၢင်ႈဢၼ်ၼပ်ႉသွၼ်ႇဝႃႈ ၶဝ်ႈပႃးၼႂ်းပၢင်တိုၵ်းၵမ်းသိုဝ်ႈသေ ဢၼ်မီးၽေးတေႃႇသၢႆၸႂ်ၼၼ်ႉပဵၼ် ၽူႈႁၢပ်ႇၵၢၼ်သိုၵ်းၵမ်းသိုဝ်ႈ မီးလွင်ႈၼွင်ႇၵၢႆႇၶဝ်ႈပႃးၸွႆႈထႅမ်ၵၢၼ် သူင်ႇၶၢဝ်ႇပၼ် ၼႃႈၵၢၼ်ၸုမ်းယိပ်းၵွင်ႈၵၢင်ႇ ၸုမ်းသိုၵ်းၵမ်းသိုဝ်ႈ။ ၵူၼ်းသိုၵ်းၸိူဝ်းဢၼ်လုၵ်ႉတီႈတပ်ႉသိုၵ်းသေ တေပွၵ်ႈၶိုၼ်းႁိူၼ်း ဢမ်ႇၼၼ် လုၵ်ႉတီႈႁိူၼ်းသေ တေၵႂႃႇႁၢပ်ႇၵၢၼ်သိုၵ်းၸိူဝ်းၼၼ်ႉ တုမ်ႉတိူဝ်ႉလႆႈၵမ်းသိုဝ်ႈ။ သိုၵ်းၵူဝ်းၵၢင်ႉ ထႅမ်ႁႅင်းသိုၵ်းတူင်ႉၼိုင် တီႈဢိူင်ႇႁူဝ်ယႃႉ ဝဵင်းမိူင်းယႆ ၸိုင်ႈတႆးပွတ်းႁွင်ႇ သိုၵ်းမၢၼ်ႈၵႆႉဢဝ်ၶိူင်ႈမိၼ်မႃးပွႆႇမၢၵ်ႇလႄႈ ၵူၼ်းပိုၼ်ႉတီႈမႆႈၸႂ်ၵူဝ်ပဵၼ်ပၢင်တိုၵ်းယႂ်ႇသေ ဢွၼ်ၵၼ်ငိူင်ႉပၢႆႈဝႆႉထႃႈ။ တင်ႈတႄႇၵၢင်လိူၼ်ထူၼ်ႈ 9 မႃးၼႆႉ သိုၵ်းၵူဝ်းၵၢင်ႉ MNDAA ၶဝ်ႈမႃးယူႇၼႂ်းဝၢၼ်ႈၼႂ်းဢိူင်ႇႁူဝ်ယႃႉ ဝဵင်းမိူင်းယႆ။ ၵူၼ်းပိုၼ်ႉတီႈလၢတ်ႈဝႃႈ ငိၼ်းဝႃႈ ၸုမ်း PDF ဢၼ်ပဵၼ်ဢူၺ်းလီၵၼ်တင်းသိုၵ်းၵူဝ်းၵၢင်ႉၼႆႉၵေႃႈ ထႅမ်ႁႅင်းသိုၵ်းၶိုၼ်ႈမႃးတၢင်းပၢင်ၼိဝ်ႉ ၼွင်ၵေႃႉၼႆလႄႈ ၵူၼ်းမိူင်းမႆႈၸႂ်ၵူဝ်ပၢင်တိုၵ်းလၢမ်းလူင်းမႃးၵူၺ်းႁိုဝ်ၼႆယူႇ။ ယၢမ်းလဵဝ် တၢင်းဢိူင်ႇႁူဝ်ယႃႉၼႆႉ မီးသိုၵ်းၵူဝ်းၵၢင်ႉ ဢဵၼ်ႁႅင်းၼပ်ႉႁူဝ်ပၢၵ်ႇဝႃႈၼႆသေတႃႉ ယူႇတီႈၸုမ်းႁဝ်းၶႃႈ တိတ်းတေႃႇၽူႈမီးပုၼ်ႈၽွၼ်းၾၢႆႇသိုၵ်းၵူဝ်းၵၢင်ႉယူႇၵေႃႈ တိတ်းတေႃႇဢမ်ႇလႆႈ။ ဢိင်ၼိူဝ်ပၢင်တိုၵ်းလႄႈ ငဝ်းလၢႆးၵၢၼ်သိုၵ်းဢမ်ႇၼိမ်သဝ်းၼႆႉသေ ၼႂ်းၸိုင်ႈတႆးပွတ်းႁွင်ႇယၢမ်းလဵဝ်ၼႆႉ ဢိၼ်ႇထႃႇၼႅတ်ႉတင်းလႅင်းၾူင်းၸိူဝ်းၼႆႉၵေႃႈၶၢတ်ႇဝႆႉ။ မၢၵ်ႇၶဝ်ႈတဝ်ႈၼမ်ႉၼႂ်းသူၼ်လီဢဝ်ယဝ်ႉသေတႃႉ ၵူၼ်းဝၢၼ်ႈဢမ်ႇႁတ်းၵႂႃႇဢဝ်သေ လႆႈပွႆႇဝႆႉၵေႃႈမီးတင်းၼမ်ဝႃႈၼႆ။ ႁၢင်လိူၼ်ထူၼ်ႈ 9 ၼႆႉ ဢမ်ႇပဵၼ်ပၢင်တိုၵ်းသေ တီႈဢၼ်သိုၵ်းမၢၼ်ႈထၢင်ႇထိူမ်ဝႃႈ မီးသိုၵ်းၵူဝ်းၵၢင်ႉတူင်ႉၼိုင်ၼၼ်ႉ ဢဝ်ၶိူင်ႈမိၼ်မႃးလၢမ်းလိမ်းပွႆႇမၢၵ်ႇသႂ်ႇ ၵူၼ်းမိူင်းမၢတ်ႇၸဵပ်းလူႉတၢႆၸွမ်း။ မိူဝ်ႈဝၼ်းထီႉ 26 ပူၼ်ႉမႃးၼႆႉၵေႃႈ သိုၵ်းမၢၼ်ႈပွႆႇမၢၵ်ႇတီႈဝၢၼ်ႈၼမ်ႉတူၵ်း ၸၢၵ်ႈမၢၵ်ႇတိူဝ်ႉ ၸဝ်ႈသၢင်ႇၸဵတ်းတူၼ် တူၼ်ၼိုင်ႈမၢတ်ႇၸဵပ်းႁၢဝ်ႈႁႅင်းဝႆႉ။ ဝၼ်းၼၼ်ႉၵူၺ်း ၶိူင်ႈမိၼ်သိုၵ်းမၢၼ်ႈပွႆႇမၢၵ်ႇသႂ်ႇထႅင်ႈ တီႈဝၢၼ်ႈၼမ်ႉတူၵ်း ၵူၼ်းမိူင်းတၢႆထႅင်ႈတီႈသၢမ်ၵေႃႉ ႁိူၼ်းၼႆႉၵေႃႈလူႉၵွႆ။ တင်ႈတႄႇၼၼ်ႉမႃး ၵူၼ်းဝၢၼ်ႈၵွင်းမွင်ၵမ်ႈၽွင်ႈ ပၢႆႈၵႂႃႇတၢင်းဝဵင်းမိူင်းယႆ မိူင်းပၢတ်ႇ ၵူၼ်းဝၢၼ်ႈၵုင်းၵျေႃႇ ဝၢၼ်ႈၾႃႉၽႃႇ ဢွၼ်ၵၼ်ငိူင်ႉဝႆႉၵႂႃႇတၢင်းဝၢၼ်ႈပုင်ႇ ယူႇဝႆႉတီႈၵျွင်းမုၼ်ၸဝ်ႈ ႁိူၼ်းၼႆႉပီႈၼွင်ႉ မီးယူႇႁူဝ်ၵူၼ်း 30-40 ဝႃႈၼႆ။ သိုၵ်းမၢၼ်ႈၸႂ်ႉဢဵၼ်ႁႅင်းၵူၼ်း 40,000 ပၢႆသေ ၵဵပ်းသဵၼ်ႈမၢႆႁူဝ်ၵူၼ်းတူဝ်ႈမိူင်းပတ်းပိုၼ်ႉ တေၵဵပ်းဢဝ်တႄႇဝၼ်းထီႉ 1 ထိုင်ဝၼ်းထီႉ 15 လိူၼ်ဢွၵ်ႇထူဝ်ႇပႃႇၼႆႉဝႃႈၼႆ။ ၽူႈမီးပုၼ်ႈၽွၼ်းၾၢႆႇထတ်းသဵၼ်ႈမၢႆလႄႈ ၵဵပ်းသဵၼ်ႈမၢႆႁူဝ်ၵူၼ်း ၼႂ်းတိူင်းၼေႇပျီႇတေႃႇ မီး 23 ၵေႃႉ၊ မိူင်းၶၢင် 800 ၵေႃႉ၊ တိူင်းၸႄႈၵႅင်း ၼႂ်း 27 ၸႄႈဝဵင်း မီး 1,026 ၵေႃႉ၊ တိူင်းတၼၢဝ်းသီ မီး 1,045 ၵေႃႉ၊ တိူင်းပႃႇၵိူဝ် မီး 4,259 ၵေႃႉ၊ မိူင်းမွၼ်း 1,202 ၵေႃႉ၊ တိူင်းတႃႈၵုင်ႈ 7,000 ပၢႆ၊ မိူင်းတႆး 2,900 ပၢႆ၊ တိူင်းဢေႇယႃႇဝတီႇ မီး 5,478 ၵေႃႉ။ ၼႂ်းၼၼ်ႉ သိုၵ်းမၢၼ်ႈဢမ်ႇပိုၼ်ၽၢဝ်ႇပႃး ၽူႈမီးပုၼ်ႈၽွၼ်း ၸိူဝ်းၵဵပ်းသဵၼ်ႈမၢႆယူႇတီႈၼႂ်းမိူင်းရၶႅင်ႇ မိူင်းယၢင်းလႅင် မိူင်းယၢင်းၽိူၵ်ႇ မိူင်းၶျၢင်း တိူင်းမၵူၺ်း တိူင်းမၼ်းတလေး ၸိူဝ်းၼႆႉ။ ၶေႃႈထၢမ်တႃႇမုင်ႉႁေႃႁိူၼ်းသမ်ႉ မီး 68 ၶေႃႈ၊ ၶေႃႈထၢမ်တႃႇမုၵ်ႉၸုမ်းသမ်ႉ မီးဝႆႉ 18 ၶေႃႈ။ သဵၼ်ႈမၢႆႁူဝ်ၵူၼ်း ၵမ်းႁႅၵ်ႈ တႃႇပီ 2024 ၼႆႉ တေပိုၼ်ၽၢဝ်ႇဢွၵ်ႇပၼ် ၼႂ်းလိူၼ်တီႇသႅမ်ႇပႃႇ သဵင်ႈၼႆႉၼႆ သိုၵ်းမၢၼ်ႈၵေႃႈ ပိုၼ်ၽၢဝ်ႇဝႆႉပၼ်ၼင်ႇၼႆ။ ၵဵဝ်ႇလူၺ်ႈလွင်ႈသိုၵ်းမၢၼ်ႈ ၵဵပ်းသဵၼ်ႈမၢႆႁူဝ်ၵူၼ်းၼႆႉသေ လူင်ပွင်ၸိုင်ႈ ၽွမ်ႉႁူမ်ႈၸိူဝ်ႉၸၢတ်ႈ NUG သိုၵ်းၵႅတ်ႇၶႄၵူၼ်းမိူင်း PDF ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၶဝ် ဢွၼ်ၵၼ်သၢၼ်ၶတ်းလႄႈ ၵူၼ်းၸိူဝ်းၶဝ်ႈပႃးၼႂ်းၶၵ်ႉတွၼ်ႈ ၵဵပ်းသဵၼ်ႈမၢႆႁူဝ်ၵူၼ်းၼၼ်ႉၵေႃႈ တေဢဝ်လိူင်ႈၵႂႃႇၼႆ ပၼ်ၾၢင်ႉဝႆႉၼင်ႇၼႆ။ ၽွင်းသိုၵ်းမၢၼ်ႈလႄႈ ၽူႈမီးပုၼ်ႈၽွၼ်းၶဝ် ႁူမ်ႈၵၼ်တႄႇလူင်းၵဵပ်းသဵၼ်ႈမၢႆႁူဝ်ၵူၼ်း ၼႂ်းဝဵင်းႁႃးၶႃး မိူင်းၶျၢင်း မိူဝ်ႈဝၼ်းထီႉ 1 လိူၼ်ဢွၵ်ႇထူဝ်ႇပႃႇၼၼ်ႉ ၺႃးၸုမ်းယိပ်းၵွင်ႈၵၢင်ႇယိုဝ်းတိုၵ်း။ တၢင်းပဵၼ်ၶႆႈဝတ်းယႂ်ႇ လၢမ်းၽႄႈၼႂ်းသူၼ်သတ်း တီႈမိူင်းဝႅတ်ႉၼမ်း ႁၢဝ်ႈႁႅင်း၊ သိူဝ်တင်းသၢင်ႇသီႈ လူႉတၢႆၸမ် 50 တူဝ်။ ႁွင်ႈၵၢၼ်ၶၢဝ်ႇမိူင်းဝႅတ်ႉၼမ်း ပိုၼ်ၽၢဝ်ႇပဵၼ်တၢင်းၵၢၼ်ဝႆႉၼင်ႇၼႆ။ တႄႇႁၢင်လိူၼ်ထူၼ်ႈ 8 ပူၼ်ႉမႃး မူႇမႅင်းတၢင်းပဵၼ်ၶႆႈဝတ်းယႂ်ႇ H5N1 လၢမ်းၽႄႈၼႂ်းသူၼ်သတ်း ဢၼ်မီးတီႈဝဵင်းႁူဝ်ႇၶျီႇမိၼ်း တင်းၸႄႈမိူင်းႁိမ်းႁွမ်း ၼႂ်းမိူင်းဝႅတ်ႉၼမ်းသေ သၢင်ႇသီႈသၢမ်တူဝ်လႄႈ သိူဝ် 40 ပၢႆ လူႉတၢႆၵႂႃႇ ဝႃႈၼႆ။ ဢိင်ၼိူဝ်လွင်ႈၼႆႉ ၽူႈမီးပုၼ်ႈၽွၼ်းၶဝ် လၢမ်းၶၢတ်ႈဝႆႉဝႃႈ ၵူၼ်းလဵင်ႉသတ်း တီႈသူၼ်သတ်းၼၼ်ႉ လႅပ်ႈဢဝ်ၵႆႇ ဢၼ်ၸပ်းတၢင်းပဵၼ်ဝႆႉ လဵင်ႉလူၶဝ်လႄႈ သၢင်ႇသီႈတင်းသိူဝ် သိုပ်ႇၸပ်းတၢင်းပဵၼ်သေ လူႉတၢႆၵႂႃႇ ဝႃႈၼႆ။ ၸုမ်းပၢႆးယူႇလီလုမ်ႈၾႃႉ တိုၵ်းသူၼ်းဝႆႉဝႃႈ ဢွင်ႈတီႈၸပ်းတၢင်းပဵၼ်ၸိူဝ်းၼႆႉ ႁႂ်ႈငိူင်ႉဝႄႈ လွင်ႈၵိၼ်ၼိူဝ်ႉလိပ်း လွင်ႈၵိၼ်ၼိူဝ်ႉဢမ်ႇသုၵ်းဢမ်ႇလိပ်း ၸဵမ်ၸိူဝ်းၼၼ်ႉ ဝႃႈၼႆ။ မူင်ႈမႅင်းတၢင်းပဵၼ်ၼႆႉ တိတ်းၸပ်းတီႈတူဝ်သတ်းတိူဝ်းၼမ်၊ ဢၼ်တိတ်းၸပ်းတီႈၵူၼ်းၼႆႉတႄႉ ယွၼ်ႉပိူဝ်ႈၵူၼ်းၵႂႃႇယူႇၸမ် ယိပ်းတိူဝ်ႉတူဝ်သတ်း ဢၼ်မီးတၢင်းပဵၼ်ၸိူဝ်းၼၼ်ႉလႄႈ ၸင်ႇလႆႈလၢမ်းၽႄႈတိတ်းၸပ်းမႃးၵူၺ်း ဝႃႈၼႆဝႆႉ။ မိူဝ်ႈပီၵၢႆ တၢင်းပဵၼ်ၶႆႈဝတ်းယႂ်ႇ တိတ်းၸပ်းၵူၼ်းၼႆႉ မီးၸမ် 900 ၵေႃႉ၊ ၼႂ်းၼၼ်ႉ လူႉတၢႆၵႂႃႇ 500 ပၢႆၼႆ ပိုၼ်ၽၢဝ်ႇပႃးဝႆႉၼင်ႇၼႆ။ ၶၢဝ်းတၢင်း 4 လိူၼ်မႃးၼႆႉ ၸဝ်ႈၼႃႈတီႈထႆး ၵူတ်ႇထတ်းတီႉၺွပ်း ႁႅင်းၵၢၼ်မိူင်းမၢၼ်ႈ ၸိူဝ်းဢမ်ႇမီးဝတ်းဝႂ်သေ သူင်ႇမႃးၶိုၼ်းမိူင်းမၢၼ်ႈ မီးၸမ် 200,000 ၵေႃႉ ဝႃႈၼႆ။ ၼႂ်းႁႅင်းၵၢၼ် ဢၼ်ၺႃးၸဝ်ႈၼႃႈတီႈထႆး တီႉၺွပ်းသူင်ႇမႃးၶိုၼ်းမိူင်းမၢၼ်ႈၼၼ်ႉ ၵူၼ်းၼုမ်ႇမၢင်ၵေႃႉ ပႃးဝႆႉသဵၼ်ႈမၢႆ တႃႇၶဝ်ႈပၢင်သွၼ်ၵၢၼ်သိုၵ်း။ ယွၼ်ႉၼၼ်လႄႈ ဢွၼ်ၵၼ်မႆႈၸႂ် ၵူဝ်သိုၵ်းမၢၼ်ႈ သူင်ႇၵႂႃႇၶိုၼ်ႈပၢင်သွၼ်ၵၢၼ်သိုၵ်းၶိုၼ်းၼႆ ၵူၼ်းၼုမ်ႇၵေႃႉၼိုင်ႈလၢတ်ႈ။ ဝၢႆးလင်သိုၵ်းမၢၼ်ႈ ပိုၼ်ၽၢဝ်ႇပိူင်ႁဵတ်းသိုၵ်း ၵူၼ်းၼုမ်ႇဢွၵ်ႇယၢၼ်ပိုၼ်ႉတီႈသေ ႁႃႁဵတ်းၵၢၼ်တီႈမိူင်း ၸွမ်းလႅၼ်လိၼ်တိတ်းၸပ်းမိူင်းမၢၼ်ႈ ၵမ်ႈၼမ်ဢွၼ်ၵၼ်ၵႂႃႇႁဵတ်းၵၢၼ်တီႈမိူင်းထႆး။ မၢင်ၸိူဝ်းယွၼ်ႉၵႂႃႇၸွမ်းသဵၼ်ႈတၢင်းဢမ်ႇၶဝ်ႈတၢင်းၵၢၼ်လႄႈ ဢမ်ႇမီးဝတ်းဝႂ်တဵမ်ထူၼ်ႈ ၺႃးၸဝ်ႈၼႃႈတီႈထႆး ၵူတ်ႇထတ်းတီႉၺွပ်း သူင်ႇပွၵ်ႈၶိုၼ်းမိူင်းမၢၼ်ႈ။ မၢင်ၸိူဝ်းသမ်ႉၺႃးၼၢႆးၼႃႈပွႆးၸႃး လွၵ်ႇလႅၼ်ၵိၼ်ငိုၼ်း ပိုၼ်ႉပွႆႇဝႆႉၼႂ်းထိူၼ်ႇၼႂ်းၶိူဝ်း တီႈလႅၼ်လိၼ်ၵေႃႈမီး။ ၼႂ်းဝူင်ႈဝၢင်းၼႆႉ ၸဝ်ႈၼႃႈတီႈထႆး ပိုၼ်ၽၢဝ်ႇဢွၵ်ႇမႃးဝႃႈ ႁႅင်းၵၢၼ်မိူင်းသီႇမိူင်း ပႃးႁႅင်းၵၢၼ်မိူင်းမၢၼ်ႈ တေပၼ်ၶႂၢင်ႉယူႇသဝ်းပဵၼ်တၢင်းၵၢၼ်။ ၵဵဝ်ႇၵပ်းလွင်ႈဝတ်းဝႂ်လႄႈ ၶၢဝ်းယၢမ်းတေႁဵတ်းဝတ်းဝႂ်ပၼ်တႄႉ ဝၢႆးၶုၼ်ႁေႃၶမ်းၸိုင်ႈထႆး လူင်းလၢႆးမိုဝ်းတူၵ်းလူင်းယဝ်ႉ ၸင်ႇတေလႆႈတႄႇႁဵတ်း ဝႃႈၼႆ။ မိူင်း UK မိူင်းဢဵၼ်ႁႅင်းပၢႆးမၢၵ်ႈမီးယႂ်ႇလိူဝ်ပိူၼ်ႈမိူင်းၼိုင်ႈၼႂ်းလုမ်ႈၾႃႉ ဢၼ်ဢဝ်ထၢၼ်ႇႁိၼ်သေ ႁဵတ်းဢွၵ်ႇႁႅင်းၾႆးၾႃႉမႃး ၶၢဝ်းတၢင်း 142 ပီၼၼ်ႉ တေၵိုတ်းပႅတ်ႈယဝ်ႉၼႆ ပိုၼ်ၽၢဝ်ႇပဵၼ်တၢင်းၵၢၼ် ၼႂ်းဝၼ်းၸၼ်ပူၼ်ႉမႃးၼႆႉၼင်ႇၼႆ။ ႁူင်းၸၢၵ်ႈၸႂ်ႉထၢၼ်ႇႁိၼ်သေ ႁဵတ်းဢွၵ်ႇႁႅင်းၾႆးၾႃႉ Radcliffe on Soar ၼႆႉ တႄႇမႃးမိူဝ်ႈပီ 1967 ပဵၼ်ႁူင်းၸၢၵ်ႈၵိုတ်းဝႆႉလိုၼ်းသုတ်း တီႈၼႂ်းမိူင်း UK။ ဢၢႆၵွၼ်းဢၼ်ဢွၵ်ႇမႃးတီႈၵၢၼ်ၸုတ်ႇၽဝ်ထၢၼ်ႇႁိၼ်ၼႆႉ ႁဵတ်းႁႂ်ႈလူမ်းဝေႇႁၢင်ႈၼမ်လိူဝ်ပိူၼ်ႈ။ လွင်ႈၵိုတ်းလိုဝ်ႈၵၢၼ်ၸႂ်ႉႁႅင်းထၢတ်ႈ ဢၼ်လႆႈမႃးတီႈၵၢၼ်ၽဝ်ထၢၼ်ႇႁိၼ်ၼႆႉ မုင်ႈမွင်းဝႃႈ တေၸွႆႈလူတ်းယွမ်း လွင်ႈတုမ်ႉတိူဝ်ႉ ဢၼ်ႁဵတ်းႁႂ်ႈသၽႃႇဝသိင်ႇဝႅတ်ႉလွမ်ႉလႅၵ်ႈလၢႆႈၼႆ ၽွင်းလူင်ၾၢႆႇႁႅင်းထၢတ်ႈမိူင်း UK ၵေႃႈလၢတ်ႈဝႆႉၼင်ႇၼႆ။ မိူင်း UK ၼႆႉ ပဵၼ်မိူင်းဢဵၼ်ႁႅင်းယႂ်ႇ ဢၼ်တေၵိုတ်းလိုဝ်ႈ လွင်ႈၸႂ်ႉတိုဝ်းႁႅင်းထၢတ်ႈၾႆးၾႃႉထၢၼ်ႇႁိၼ် ဢွၼ်တၢင်းပိူၼ်ႈ။ ႁူင်းၸၢၵ်ႈႁႅင်းထၢတ်ႈၾႆးၾႃႉ ဢၼ်ၸႂ်ႉထၢၼ်ႇႁိၼ် ၵမ်းဢွၼ်တၢင်းသုတ်း ၼႂ်းလုမ်ႈၾႃႉၼႆႉ Holborn Viaduct ထေႃးမတ်ႉ ဢႄႇတီႇသၼ်ႇ ၵူၼ်းမိူင်းဢမေႇရိၵၼ်ႇ ပဵၼ်ၵေႃႉဢွၼ်တႄႇသၢင်ႈမႃး။ တေႃႇထိုင်ပီ 2012 ၼႆႉ ႁႅင်းထၢတ်ႈၾႆးၾႃႉ တီႈမိူင်း UK တႃႇ 39% ၼႆႉ လႆႈမႃးတီႈထၢၼ်ႇႁိၼ်။ ယွၼ်ႉဝႃႈ ထၢၼ်ႇႁိၼ်ၼႆႉ ဢမ်ႇလႆႈပိုင်ႈဢိင်ၾိင်ႈၾႃႉ ၾူၼ် လူမ်း မိူၼ်ၼင်ႇ ႁႅင်းသႅင်လႅတ်ႇလႄႈ ႁႅင်းလူမ်း ၸဵမ်ၸိူဝ်းၼႆႉ။ ပီႈၼွင်ႉၶဝ် သိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး မၢၼ်ႇတီႇမီႇတီႇယႃႇ ပိုၼ်ၽႄႈဝႆႉပၼ်လၢႆလၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်းၾဵတ်ႉသ်ပုၵ်ႉၽဵတ်ႉ Shan News ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇ ယၢပ်ႇၽိုတ်ႇလိူဝ်ႁႅင်း ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ် ၶေႃႇပီႇရၢႆႉသေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေ ပၼ်ႁႅင်းၵႂႃႇသေၵမ်း။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။ သိုပ်ႇသေၼႆႉ ၸၢႆးႁၢၼ်သႅင် တေႁၢႆးငၢၼ်းၼႄပၼ် ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇပၼ်ၵႂႃႇ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ မိူင်း UK ၵိုတ်းပႅတ်ႈ ႁူင်းၸၢၵ်ႈၸႂ်ႉထၢၼ်ႇႁိၼ် ႁဵတ်းဢွၵ်ႇၾႆးၾႃႉ လိုၼ်းသုတ်း။ ၶၢဝ်းတၢင်း 4 လိူၼ် ၸဝ်ႈၼႃႈတီႈထႆး တီႉၺွပ်းသူင်ႇမႃးၶိုၼ်း ႁႅင်းၵၢၼ်မိူင်းမၢၼ်ႈ မီးၸမ် 200,000။ တၢင်းပဵၼ်ၶႆႈဝတ်းယႂ်ႇ လၢမ်းၽႄႈၼႂ်းသူၼ်သတ်း သိူဝ်တင်းသၢင်ႇသီႈ လူႉတၢႆၸမ် 50 တူဝ်။ ႁဝ်းၶႃႈၼပ်ႉယမ်လႄႈ ယိၼ်းလီႁပ်ႉထွမ်ႇ ၶွမ်းမႅၼ်ႉ မႅတ်ႉသဵတ်ႉ ၶေႃႈထတ်းသၢင်လႄႈ ၶေႃႈပၼ်တၢင်းၶႆႈၸႂ် ၶေႃႈၸီႉၸမ်ႈၼႄႉၼမ်း ၵဵဝ်ႇၵပ်းၶၢဝ်ႇႁဝ်းၶႃႈသေ ဢၼ်ပီႈၼွင်ႉႁဝ်းၶဝ် လႆႈဢၢၼ်ႇလႆႈတူၺ်းယဝ်ႉသေ ပၼ်မႃးၸိူဝ်းၼၼ်ႉ။ ၵူၺ်းၵႃႈ တႃႇပဵၼ်ၸိူဝ်ႉၶိူဝ်း ဢၼ်ၶိုတ်းၵၢပ်ႈၶိုတ်းပၢၼ်ၼၼ်ႉ ႁဝ်းၶႃႈတုၵ်းယွၼ်းလႄႈ ယွၼ်းၼွမ်းယႂ်ႇၼမ်။ ၶႅၼ်းတေႃႈ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်လႃႇ ဢၼ်ဝူၺ်ႇႁၢင်ႈ ဢၼ်သေႇယုင်ႈႁႂ်ႈမီးလွင်ႈၽိတ်းမေႃးၵၼ် ၼႂ်းၸိူဝ်ႉၸၢတ်ႈ။ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်ဢွၼ်ၼမ်းႁူၺ်းၸၼ် ႁႂ်ႈပဵၼ်လွင်ႈတႅၵ်ႇယႅၵ်ႈ ၼႂ်းၸိူဝ်ႉၸၢတ်ႈ ၼႂ်းတူင်ႇဝူင်း။ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်ၸၼ်ၸိူဝ်ႉၶိူဝ်းတႆးၶႃႈ တူၵ်းတႅၼ်ႇလူမ်ႉၸူမ်ၼၼ်ႉသေၵမ်း။ ၶၢပ်ႈမၢႆပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇဢေႃႈ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်း။ မႂ်ႇသုင်ၶႃႈ။